One, two, three, come on! ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶိုၼ်းမႃးႁူပ်ႉၸွမ်းၶႃႈထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈတေဢဝ်လၢႆးႁဵတ်း တူဝ်လိၵ်ႈၾႆးသေ မႃးၽၢၵ်ႇပၼ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢၼ်သူင်တႅင်ႇၼၼ်ႉၼႆၶႃႈၼေႃႈ။ ဢႅပ်ႉဢၼ်ၶႃႈတေၸႂ်ႉမိူဝ်ႈၼႆႉၵေႃႈ တေပဵၼ်ဢႅပ်ႉ KineMaster ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢမ်ႇလႆႈႁူပ်ႉထူပ်းၵၼ်ၵေႃႈ ႁိုင်ယဝ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလိူၵ်ႈၼႆႉၼႆၶႃႈၼေႃႈ၊ ႁဝ်းၶႃႈတေလႆႈလိူၵ်ႈၼႃႈပွင်ႇၼႆႉၼႆၶႃႈ။ လိူၵ်ႈၼႃႈမၼ်းတႄႉ ႁဝ်းၶႃႈတေလိူၵ်ႈ မၼ်းတေမီးဝႆႉပၼ်သၢမ်မဵဝ်းၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ၼွၼ်းၼႆၶႃႈၼေႃႈ၊ ဢၼ်ၼႆႉတေပဵၼ်ဢၼ်တင်ႈၼႆၶႃႈၼေႃႈ၊ ၼႆႉတေပဵၼ်ပုင်ႇၵၢင်ၼႆၶႃႈၼေႃႈ။ ဢႅပ်ႉဝႄးသျၼ်းၶႃႈၸႂ်ႉၼႆႉ တေပဵၼ်ဝႄးသျၼ်းၵဝ်ႇဢိတ်းၼႆၶႃႈၼေႃႈ။ ဢေႃႈၶႃႈ ၶႃႈတေလိူၵ်ႈပၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်သီၼႆၶႃႈၼေႃႈ၊ ၼၼ်ႉၵေႃႈ ၶႅပ်းႁၢင်ႈၵေႃႈလႆႈၼႆၶႃႈၼေႃႈ။ တွၼ်ႈတႃႇၶႃႈတႄႉ ၶႃႈတေပဵၼ် ၶႃႈတေဢဝ်ပဵၼ်ၼႆၶႃႈၼေႃႈ။ ၶႃႈတေဢဝ်ပဵၼ်ၼႆၶႃႈ။ ပေႃးယဝ်ႉၵေႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈမႃးတီႈၼႆႈၶႃႈၼေႃႈ၊ ဢဝ်တီႈၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈတၢင်းၼိူဝ်ၼႆႉၼႆၶႃႈၼေႃႈ။ ၼႆႉၶႃႈ ၵႂၢမ်းတီႈႁဝ်းၶႃႈလူတ်ႇဝႆႉၼႆၶႃႈၼေႃႈ။ One, two, three, come on! ၼႆၶႃႈၼေႃႈ။ ပေႃးယဝ်ႉၵေႃႈ သီဢၼ်ၼႆႉၵေႃႈ ႁဝ်းၶႃႈလၢႆႈလႆႈၼႆၶႃႈၼေႃႈ။ လႄႈၵေႃႈ ၼႆၶႃႈၼေႃႈ၊ တေလၢႆႈပၼ်လႆႈၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးလိူၵ်ႈပၼ်တူဝ်လိၵ်ႈၼႆၶႃႈၼေႃႈ။ ႁဝ်းၶႃႈမႃးတႅမ်ႈတူဝ်လိၵ်ႈၶႃႈ ၶဝ်ႈမႃးတႅမ်ႈတူဝ်လိၵ်ႈၼႆႉ ယွၼ်ႉပိူဝ်ႈဝႃႈ ၶႃႈသႂ်ႇဝႆႉၾွၼ်ႉတႆးယဝ်ႉၼႆၶႃႈၼေႃႈ။ ၶႃႈတေတႅမ်ႈမႃး မႂ်ႇသုင်ၶႃႈၼႆၶႃႈၼေႃႈ။ ပေႃးႁဝ်းၶႃႈသႂ်ႇၾွၼ်ႉတႆး ၾွၼ်ႉဢီႇယိင်းၶဝ်ၸိူဝ်းၼႆႉ ႁဝ်းၶႃႈတေလႆႈတႅမ်ႈပဵၼ်ဢင်းၵိတ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ မၼ်းၵေႃႈ လွၵ်းမိုဝ်းမၼ်းၼႆႉၵေႃႈ တၢမ်းမၼ်းပဵၼ်လိၵ်ႈတႆးႁဝ်းၼၼ်ႉၵူၺ်းၼႆၶႃႈၼေႃႈ။ မၼ်းမိူၼ်ၼင်ႇၵူၺ်းၶႃႈ။ ၵူၺ်းၵႃႈဝႃႈ မၼ်းတေပဵၼ်ဝႃႈပဵၼ်လိၵ်ႈဢင်းၵိတ်ႉဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးလိူၵ်ႈပၼ်ၾွၼ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇပႆႇမေႃသႂ်ႇၾွၼ်ႉမၼ်းၼႆၶႃႈၼေႃႈ၊ ၶလိပ်ႉတၢင်းတႂ်ႈၼႆႉၶႃႈ ႁဵတ်းၼႄဝႆႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၶဝ်ႈတူၺ်း တေႁၼ်မႅၼ်ႈၺႃးယူႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးလိူၵ်ႈပၼ်ၾွၼ်ႉမၼ်းၼႆၶႃႈၼေႃႈ။ ၾွၼ်ႉမၼ်းၼႆႉၵေႃႈ တေမီးဝႆႉတင်းၼမ်ယူႇၼႆၶႃႈၼေႃႈ။ ႁႂ်ႈၵႃႈဝႃႈ ပႆႇၺၢၼ်ႇမႅၼ်ႈၸႂ်ၼႆၶႃႈၼေႃႈ။ ၼႆၶႃႈ ၶႃႈတေပဵၼ်ဢဝ်ၼႆႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ၶိုဝ်းမၼ်းလႅပ်ႈၸွမ်းသီတၢင်းၼိူဝ်ၼႆႉၼႆၶႃႈၼေႃႈ။ ပေႃးၶႃႈလႆႈတူဝ်လိၵ်ႈယဝ်ႉၼႆၶႃႈၼေႃႈ၊ ႁဝ်းၶႃႈ ၼႆၶႃႈ ႁဝ်းၶႃႈတေဢဝ်ႁႂ်ႈမၼ်းမႃးၸိူင်ႉႁိုဝ်ၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈ။ ၶႃႈတေဢဝ်ၼႆႉၼႆၶႃႈၼေႃႈ။ One, two, three, come on! ၶႃႈတေတူၺ်းသဵင်ၵႂၢမ်းမၼ်းၼႆႉသႂ်ႇၼႆၶႃႈၼေႃႈ။ One, two, three, come on! ဢေႃႈၶႃႈ ပေႃးယဝ်ႉၵေႃႈ ၶႃႈမႃးလိူၵ်ႈပၼ်တီႈ ႁၢင်ႈႁူဝ်ၸႂ်ၼႆႉၼႆၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ် ပေႃးဝႃႈလႆႈသိုဝ်ႉၼႆတႄႉ မၼ်းတေဢမ်ႇပႆႇမီးၼႆၶႃႈၼေႃႈ။ ၼႆၶႃႈ ၶႃႈတေဢဝ်ပဵၼ်ဢၼ်ၼႆႉၼႆၶႃႈၼေႃႈ။ တေပဵၼ်ႁၢင်ႈၾႆးၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆၶႃႈ ပေႃးယဝ်ႉၵေႃႈ မႃးတၢင်းတႂ်ႈၼႆႉၶႃႈ တီႈတုမ်ႇၼႆႉၶႃႈၼေႃႈ။ တုမ်ႇၼႆႉၼႆၶႃႈ ၼႆၶႃႈၼေႃႈ။ မၼ်းတေမီးလၢႆဢၼ်ၼႆၶႃႈၼေႃႈ ၶိုဝ်းႁဝ်းၶႃႈသႂ်ႇၼႆၶႃႈ။ တွၼ်ႈတႃႇၶႃႈတႄႉ ၶႃႈတေဢဝ်ပဵၼ်ၼမ်ႇပၢတ်ႈ 3 ၼႆၶႃႈၼေႃႈ ၼႆၶႃႈ။ ၶႃႈတေဢဝ်ပဵၼ်ၼမ်ႇပၢတ်ႈ 3 ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ဢၼ်ႁဝ်းၶႃႈၶိုၼ်ႈသီမၼ်းမိူဝ်ႈၵႆႈၼႆႉ ၼႆႉၶႃႈ မၼ်းတေဢွၵ်ႇသီဝႆႉၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၶႃႈၼေႃႈ ၼႆႉၶႃႈ မၼ်းတေမီးလၢႆဢၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၶႃႈသႂ်ႇဢၼ်ၼႆႉၼႆၶႃႈၼေႃႈ ၼႆႉၶႃႈ မၼ်းတေႁၼ်ယူႇတၢင်းတႂ်ႈဢိတ်းၼႆၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ ၶႃႈတေၶိုၼ်းဢဝ်ႁဵတ်းဢွၵ်ႇသွင်ဢၼ်ၼႆၶႃႈၼေႃႈ။ ၶႃႈတေၶိုၼ်းႁဵတ်းဢွၵ်ႇသွင်ဢၼ်ၶႃႈ ၼႆႉၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈၼေႃႈ။ One, two, three, come on! ၼႆႉၶႃႈ ပေႃးယဝ်ႉၵေႃႈ ပိုၼ်ႉဢၼ်ၼႆႉမၼ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်းတေၽိတ်းဢိတ်းၼိုင်ႈၼႆၵေႃႈ မႃးလၢႆႈပၼ်လႆႈယူႇၼႆၶႃႈၼေႃႈ။ ၶႃႈတေလၢႆႈပဵၼ်သီလမ်ၼႆၶႃႈၼေႃႈ။ မိူၼ်ၼင်ႇဝႃႈ ၶႃႈတေသႂ်ႇပဵၼ်သီလမ်ပႅတ်ႈၼႆၶႃႈၼေႃႈ။ ၼႆႉၶႃႈ ပေႃးၶႃႈသႂ်ႇသီလမ်တႄႉ မၼ်းတေဢမ်ႇႁၼ်ၼႆၶႃႈၼေႃႈ။ ၵမ်းၼႆႉၶႃႈၼေႃႈ တူဝ်လိၵ်ႈၼႆႉၶႃႈၼေႃႈ ၼႆႉၶႃႈ ၶႃႈတေဢဝ်မွၵ်ႈၼႆႉ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းပႅတ်ႈ ၶႃႈတေဢဝ်သႂ်ႇမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မႃးၼဵၵ်းပၼ်တုမ်ႇတၢင်းၼႆႉ သၢမ်တုမ်ႇၶႃႈၼေႃႈ။ ပေႃးၶႃႈၶႂ်ႈႁႂ်ႈမၼ်းဢွၵ်ႇသွင်ဢၼ်ၼႆၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈ ဢဝ်ၶိုၼ်းၶၢႆႉမႃး ၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ၶႃႈတေတတ်းပႅတ်ႈၼႆၶႃႈၼေႃႈ။ ၶႃႈတေတတ်းၽၢႆႇပုၼ်ႉၵေႃႈ ၼႆႉၶႃႈ တတ်းပႅတ်ႈ ယဝ်ႉၵေႃႈ ၸွင်ႇၸိူဝ်ႉဝႃႈ မၼ်းၼၢၼ်းမႃးၼႆၶႃႈၼေႃႈ။ ႁဝ်းၶႃႈမႃးပိုတ်ႇတူၺ်းၶႃႈၼေႃႈ။ One, two, three, come on! ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈမၼ်းမႃးတူဝ်လိၵ်ႈၼႆႉၼႆၶႃႈၼေႃႈ။ တူဝ်လိၵ်ႈၼႆႉၶႃႈ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇၶႂ်ႈမၼ်းမီးၸိူင်ႉၼၼ်ၼႆၶႃႈၼေႃႈ။ ၼႆႉၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ One, two. ၼႆႉၶႃႈ။ One, two, three, come on! ဢဝ်ၶိုၼ်ႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၼႆႉၶႃႈ။ One, two, three, come on! လၢႆးႁဵတ်းမၼ်းၼႆႉၵေႃႈ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈၸႂ်မႅၼ်ႈၸႂ်ဢူၺ်းၵေႃႉၶဝ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶွင်ၶႃႈႁဝ်းၼႆၶႃႈၼေႃႈ။ တွၼ်ႈတႃႇတေမီးႁႅင်းၸႂ် သိုပ်ႇႁဵတ်းၶလိပ်ႉၵႂႃႇတၢင်းၼႃႈၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းပေႃးၵႃႈၼႆႉၵူၺ်းၼႆၶႃႈၼေႃႈ။ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈၶလိပ်ႉတၢင်းၼႃႈၼႆၶႃႈ။ မႂ်ႇသုင်ၶႃႈ။